မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 5 လိူၼ်ထူၼ်ႈ 1 2026 ယဝ်ႉၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်းၼႆႉၶႃႈ ငဝ်းလၢႆးပၢင်လိူၵ်ႈတင်ႈသိုၵ်းမၢၼ်ႈ ဢၼ်ၸတ်းႁဵတ်းၵႂႃႇ လၢႆလၢႆဢွင်ႈတီႈ ၼႂ်းမိူင်းႁူမ်ႈတုမ်ၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈၼေႃႈ။ ပၢင်လိူၵ်ႈတင်ႈၶွင်ႇသီႇသိုၵ်းမၢၼ်ႈၶဝ်ၼႆႉ လႆႈၸတ်းႁဵတ်းၵႂႃႇ ၸဵမ်မိူဝ်ႈၼႂ်းဝၼ်းထီႉ 28 လိူၼ်ထူၼ်ႈ 12 2025 ပူၼ်ႉမႃးၼႆႉၼႆႉၶႃႈ။ မိူၼ်ၼင်ႇတီႈမူႇၸေႊၼၼ်ႉတႄႉၵေႃႈ ပႃႇတီႇသၢင်ႇသီႈ ပေႉၵိၼ်ၶၢတ်ႇၵႂႃႇၼႆႉၶႃႈၼေႃႈ ယွၼ်ႉပိူဝ်ႈၶႅပ်းၵၢင်ၸႂ်လူင်ၼႃႇၼႆႉၶႃႈ။ မိူဝ်ႈၼႂ်းဝၼ်းထီႉ 28 ပူၼ်ႉမႃးၼႆႉၼႆႉၶႃႈ သိုၵ်းမၢၼ်ႈယိုတ်းမိူင်း ၸတ်းႁဵတ်းပၢင်လိူၵ်ႈတင်ႈၵႂႃႇ ၼႂ်းဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ။ ၵူၼ်းမိူင်းၸိူဝ်းယူႇၼႂ်းၸႄႈဝဵင်းမူႇၸေႊ ၵႂႃႇပၼ်သဵင် တီႈႁူင်းပၼ်သဵင် တေမီးယူႇမွၵ်ႈၼိုင်ႈပုၼ်ႈၵူၺ်းသေလႄႈ သိုၵ်းမၢၼ်ႈယိုတ်းမိူင်း ၸႂ်ႉၶႅပ်းၵၢင်ၸႂ်လူင်ၼႃႇ ဢဝ်ပေႉပႃႇတီႇတၢင်ႇၸုမ်း ၵိၼ်ၶၢတ်ႇၵႂႃႇၼႆႉၶႃႈ။ ၼႂ်းဝၼ်းပၢင်လိူၵ်ႈတင်ႈ တီႈၸႄႈဝဵင်းမူႇၸေႊၼႆႉ ပႃႇတီႇသၢင်ႇသီႈ USDP ၶွင်သိုၵ်းမၢၼ်ႈယိုတ်းမိူင်း လႆႈၶႅပ်းၵၢင်ၸႂ်ၵႂႃႇ ၼမ်လိူဝ်ပိူၼ်ႈသုတ်းၼႆ ၵူၼ်းမိူင်းၵေႃႉယူႇၼႂ်းၸႄႈဝဵင်းမူႇၸေႊ လၢတ်ႈၼႄၼင်ႇၼႆ။ ပႃႇတီႇၸိူဝ်းမႃးလိူၵ်ႈတင်ႈ ၶဵင်ႇၵၼ်ၼႂ်းဝၼ်းပၢင်လိူၵ်ႈတင်ႈၼႆႉ ပေႃးဝႃႈႁုပ်ႈတူၺ်းၼႆ ၶဝ်ပဵၼ်ဢၼ်လဵဝ်ၵၼ်ၵူၺ်း။ ၽႂ်ပေႉၵေႃႈ ႁဝ်းၶႃႈၵူၼ်းမိူင်းတႄႉၵေႃႈ ဢမ်ႇသိူဝ်းဢမ်ႇၸူမ်းတႄႉတႄႉၶႃႈ။ ဢမ်ႇၸၢင်ႈႁဵတ်းႁိုဝ်လႄႈ ၵႃႈလႆႈၵႂႃႇသႂ်ႇၵူၺ်း။ တီႈမူႇၸေႊႁဝ်းၼႆႉ မီးၼပ်ႉပဵၼ်ႁူဝ်မိုၼ်ႇမၼ်းလႄႈ ယဝ်ႉၵေႃႈ တီႈမူႇၸေႊႁဝ်းၼႆႉ ၶႄႇၵေႃႈၼမ်ၼႃႇ ၶႄႇၸိူဝ်းၼႆႉသမ်ႉ ၶဝ်ႈသႂ်ႇပၼ်ပႃႇတီႇသၢင်ႇသီႈၵူၺ်းၼႆၶႃႈဢေႃႈ။ ၽွၼ်းပၢင်ၶေႃႈတွပ်ႇပၢင်လိူၵ်ႈတင်ႈ ၼႂ်းၸႄႈဝဵင်းမူႇၸေႊ ဢၼ်လႆႈမႃးၼႂ်းဝၼ်းပၢင်လိူၵ်ႈတင်ႈၼၼ်ႉ ပႃႇတီႇသၢင်ႇသီႈ လႆႈၶႅပ်းသဵင်ၵၢင်ၸႂ် တႃႇၼႂ်းသၽႃးၵူၼ်းမိူင်း 12,950 ၶႅပ်း၊ သၽႃးၸိူဝ်ႉၸၢတ်ႈလႆႈၵႂႃႇ 13,646 ၶႅပ်းလႄႈ သၽႃးၸႄႈမိူင်း 12,523 ၶႅပ်း။ ပႃႇတီႇသိူဝ်ၽိူၵ်ႇ SNDP ၼႆႉၼေႃႈ လႆႈၶႅပ်းသဵင်ၵၢင်ၸႂ် တႃႇသၽႃးၵူၼ်းမိူင်း 11,631 ၶႅပ်း၊ သၽႃးၸိူဝ်ႉၸၢတ်ႈ 9,000 ၶႅပ်းလႄႈ သၽႃးၸႄႈမိူင်းလႆႈၵႂႃႇ 12,027 ၶႅပ်းၼႆၶႃႈ။ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈယိုတ်းမိူင်း ၸတ်းႁဵတ်းပီ 2025 လႄႈ ၼႂ်းပီ 2026 ၼႆႉ ၶေႃႇမသျိၼ်ႇ ၵမ်ႇမၵၢၼ်ပၢင်လိူၵ်ႈတင်ႈ မိူင်းႁူမ်ႈတုမ် ၸႂ်ႉတိုဝ်းၶိူင်ႈၸၢၵ်ႈ MeVM သေ ႁႂ်ႈၵူၼ်းမိူင်းပၼ်သဵင် တွတ်ႇၶႅပ်းၵၢင်ၸႂ်ၵႂႃႇၼႆၶႃႈ။ မိူၼ်ၼင်ႇ ပၢင်လိူၵ်ႈတင်ႈ တီႈဝဵင်းတူၼ်ႈတီးၼၼ်ႉ ၵူၼ်းမိူင်းဢမ်ႇႁူႉတီႈပၼ်ၶႅပ်းၵၢင်ၸႂ်လႄႈ ဢမ်ႇလႆႈၵႂႃႇပၼ်ၵေႃႈမီးၼႆၶႃႈၼေႃႈ။ ၵမ်ႈၽွင်ႈ ဢမ်ႇႁူႉတီႈမၼ်း ဢမ်ႇၸၢင်ႈၵႂႃႇၼႆၶႃႈ။ ပၢင်လိူၵ်ႈတင်ႈ တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၼၼ်ႉ ၵူၼ်းမိူင်းၵမ်ႈၽွင်ႈ ဢၼ်ဝႃႈဢမ်ႇႁူႉတီႈပၼ်ၶႅပ်းၵၢင်ၸႂ်လႄႈ ဢမ်ႇလႆႈၵႂႃႇသႂ်ႇၶႅပ်းၵၢင်ၸႂ်ၵေႃႈမီးၼႆၶႃႈ။ ႁူင်းပၼ်ၶႅပ်းၵၢင်ၸႂ် တီႈဝဵင်းတူၼ်ႈတီးၼႆႉ တႄႇပိုတ်ႇပၼ် ၶၢဝ်းယၢမ်းၵၢင်ၼႂ် 6 မူင်း ထိုင်ႁူဝ်ၶမ်ႈ 4 မူင်း။ ၵူၼ်းၼႂ်းဝဵင်းၼႆႉၵေႃႈ ထုၵ်ႇသိုၵ်းမၢၼ်ႈတဵၵ်းတဵင် မိပ်ႇငႅၼ်းဝႆႉလႄႈ ဢမ်ႇၶႂ်ႈၵႂႃႇပၼ်သဵင်ၵၢင်ၸႂ်ၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈၵႂႃႇပၼ်။ ၵူၺ်းၵႃႈ ၸိူဝ်းယူႇတၢင်းဝၢၼ်ႈၼွၵ်ႈ ၵမ်ႈၽွင်ႈၵမ်ႈၼမ် ဢမ်ႇႁူႉဝႃႈ တေလႆႈၵႂႃႇပၼ်သဵင်ၵၢင်ၸႂ်တီႈလႂ် ၸင်ႇၸဝ်ႈၵဝ်ႇမီးသုၼ်ႇပၼ်သဵင်ၵၢင်ၸႂ်ၸိူဝ်းၼႆႉ ဢမ်ႇႁူႉလႄႈ ဢမ်ႇလႆႈၵႂႃႇပၼ်သဵင်ၵၢင်ၸႂ်ၵေႃႈ မီးၼမ်ၼႃႇၼႆၶႃႈ။ ၵူၼ်းၵႂႃႇတွတ်ႇၶႅပ်းၵၢင်ၸႂ် တီႈဝဵင်းတူၼ်ႈတီး ၵေႃႉၼိုင်ႈ လၢတ်ႈၵႂႃႇယၢမ်းသိုဝ်ႇၶၢဝ်ႇၶဝ်ဝႃႈ မီးပီႈၼွင်ႉတၢင်းဝၢၼ်ႈ လၢတ်ႈမႃးဝႃႈ ၶဝ်ဢမ်ႇႁူႉဝႃႈ တေလႆႈၵႂႃႇပၼ်သဵင်ၵၢင်ၸႂ်တီႈလႂ်လႄႈ ဢမ်ႇလႆႈၵႂႃႇပၼ်ၵေႃႈမီးၼႆၶႃႈဝႃႈ။ ပႃႈႁဝ်းလုင်းႁဝ်း ၵူၼ်းဢႃႇယုယႂ်ႇ ၸိူဝ်းယူႇၼႂ်းဝဵင်းၼႆႉ တင်းၶဝ်လၢတ်ႈဝႃႈ ၶဝ်ႁူႉၸၵ်းပႃႇတီႇသၢင်ႇသီႈၵူၺ်းလႄႈ ၶဝ်တဵၵ်းဢၼ်ၼၼ်ႉမႃးၵူၺ်းၼႆ တၢင်ႇဢၼ်လႂ်ၵေႃႈ ၶဝ်ဢမ်ႇႁူႉၸၵ်းၼႆၶႃႈလူးၵွၼ်ႇ။ ၵူၼ်းမိူင်းတႆးပွတ်းၸၢၼ်း ၸတ်းႁဵတ်းပၢင်လိူၵ်ႈတင်ႈ တေမီးၵႂႃႇႁူၵ်းၸႄႈဝဵင်းၼႆၶႃႈၼေႃႈ။ ပဵၼ်ဝဵင်းတူၼ်ႈတီး၊ ပၢင်လႃး၊ ႁူဝ်ပူင်း၊ ၼမ်ႉၸၢင်၊ လၢင်းၶိူဝ်း၊ လွႆလႅမ်။ ဝဵင်းတူၼ်ႈတီး ၶၢဝ်းယၢမ်းၵၢင်ၼႂ်ၼႆႉ ၵူၼ်းၵႂႃႇတွတ်ႇၶႅပ်းၵၢင်ၸႂ် မီးၵမ်ႈဢေႇၵူၺ်းလႄႈ တီႈဝဵင်းတူၼ်ႈတီးၼႆႉ မီးႁူင်းၸၢၵ်ႈ 190 ႁူင်း မီးပွၵ်ႉ 51 ပွၵ်ႉ ဢိူင်ႇ 24 ဢိူင်ႇၼႆၶႃႈ။ မိူဝ်ႈၼႂ်းဝၼ်းထီႉ 26 လိူၼ်ထူၼ်ႈ 12 2025 ဝၼ်းပၼ်သဵင်ၵၢင်ၸႂ်လူင်ႈၼႃႈၼၼ်ႉ ပႃႇတီႇသၢင်ႇသီႈ USDP လႆႈဝႆႉၶႅပ်းမႄးလူင်ႈၼႃႈ ၼမ်လိူဝ်ပိူၼ်ႈသုတ်း ၼႂ်းၸႄႈဝဵင်းတူၼ်ႈတီးလႄႈ ၵၢတ်ႇလေႃႉသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉၼင်ႇၼႆ။ မိူၼ်ၼင်ႇၵူၼ်းမိူင်း ၼႂ်းမိူင်းတႆးပွတ်းဢွၵ်ႇ တႃႇသၢမ်ၸႄႈဝဵင်းၼႆၶႃႈၼေႃႈ ၵႂႃႇတွတ်ႇၶႅပ်းၵၢင်ၸႂ် လူၺ်ႈဢမ်ႇမီးလွင်ႈႁူမ်ႇလူမ်ႈၼႆၶႃႈ။ တီႈပၼ်သဵင်ၵၢင်ၸႂ် ပၢင်လိူၵ်ႈတင်ႈ တီႈဝဵင်းမိူင်းသၢတ်ႇ မိူင်းတႆးပွတ်းဢွၵ်ႇၼႆႉ လူဝ်ႇၵူဝ်ႇပႃႇတီႇ တီႈပိူၼ်ႈတဵၵ်းတုမ်ႇပၼ်သဵင်ၵၢင်ၸႂ်ၼၼ်ႉ လဵၵ်ႉၼႃႇလႄႈ ၵူၼ်းထဝ်ႈ ၵူၼ်းဢႃႇယုယႂ်ႇလႄႈ ၵူၼ်းတႃမူဝ်းၶဝ် ဢမ်ႇႁၼ်လီ လၢမ်းလိမ်းတဵၵ်းပၼ်သဵင်မႃးၵူၺ်း ဝႃႈၼႆၶႃႈ။ ပၢင်လိူၵ်ႈတင်ႈၵမ်းထီႉၼိုင်ႈ ဢၼ်သိုၵ်းမၢၼ်ႈဢွၼ်ၼမ်းၸတ်းႁဵတ်း ၼႂ်းဝၼ်းထီႉ 28 လိူၼ်ထူၼ်ႈ 12 2025 ၼႆႉ မိူင်းတႆးပွတ်းဢွၵ်ႇ ပႃးတႃႇသၢမ်ၸႄႈဝဵင်း ပဵၼ်မိူင်းသၢတ်ႇ ဝဵင်းတႃႈၶီႈလဵၵ်းလႄႈ ၵဵင်းတုင်ၼႆၶႃႈ။ လွင်ႈၼႆႉ ၵူၼ်းမိူင်းသၢတ်ႇၵေႃႉၼိုင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၶဝ်ဝႃႈ မႄႈပႃႈၵေႃႉၼိုင်ႈ ၵႂႃႇတွတ်ႇမႃး မၼ်းဢမ်ႇႁၼ်လူဝ်ႇၵူဝ်ႇ ဢမ်ႇႁၼ်ပႃႇတီႇမၼ်းလီလီၼႆၶႃႈ။ ဢေႃႈ မၼ်းၵေႃႈ လၢမ်းလိမ်းတဵၵ်းၵႂႃႇ ႁဵတ်းၼၼ်ၵူၺ်းၼႆၶႃႈ။ ၵူၼ်းတႃႈၶီႈလဵၵ်းၵေႃႈ ၼင်ႇၼၼ်ၶႃႈ။ ၸိူဝ်းဢၼ်ၵႂႃႇတွတ်ႇၵေႃႈ မိူၼ်ဝႃႈ ယႃႇဢမ်ႇလွတ်ႈလႆႈလႄႈ ၵႂႃႇတွတ်ႇၵူၺ်းၶႃႈ။ ၸိူဝ်းဢမ်ႇတွတ်ႇၵေႃႈမီးယူႇ။ မၢင်ႁိူၼ်းၵေႃႈ ပႃးသဵၼ်ႈၸိုဝ်ႈတၢင်းႁိူၼ်းသေတႃႉ ဢမ်ႇၵႂႃႇတွတ်ႇသေၵေႃႉၵေႃႈမီးၼႆၶႃႈ။ ၵူၼ်းတႃႈၶီႈလဵၵ်းၵေႃႉၼိုင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ တီႈႁိူၼ်းႁဝ်းၶႃႈၼႆႉ မီးႁႃႈၵေႃႉၶႃႈ။ ပႃးတင်းႁႃႈၵေႃႉၶႃႈ။ ၵူၺ်းၵႃႈ ႁဝ်းၶႃႈဢမ်ႇၵႂႃႇသႂ်ႇ ဢၼ်ပိူၼ်ႈဝႃႈ ပေႃးဢမ်ႇၵႂႃႇသႂ်ႇ သုမ်းသုၼ်ႇၼႆၼၼ်ႉ ႁဝ်းၶႃႈဢမ်ႇသူၼ်ၸႂ်ၶႃႈလူး။ ၽႂ်ၵေႃႈဢမ်ႇႁဵတ်းႁႂ်ႈၶဝ်ႈသၢၼ်ႁဝ်းတဵမ်မႃး ၵမ်ႈၽွင်ႈၵေႃႈဝႃႈၸိူင်ႉၼႆၼႆၶႃႈဢေႃႈ။ ၵွၼ်ႇၼႃႈပၢင်လိူၵ်ႈတင်ႈဝၼ်းၼိုင်ႈ မိူၼ်ၼင်ႇဝႃႈ ၼႂ်းဝၼ်းထီႉ 27 လိူၼ် 12 2025 ၼၼ်ႉ မီးၶၢဝ်ႇမၢၵ်ႇတႅၵ်ႇ ႁိမ်းလုမ်းပႃႇတီႇသၢင်ႇသီႈ ႁိမ်းႁူင်းပလိၵ်ႈ လႄႈ ႁိမ်းႁူင်းတွတ်ႈၶႅပ်းၵၢင်ၸႂ် ၸိူဝ်းၼႆႉလႄႈ ႁဵတ်းႁႂ်ႈၵူၼ်းမိူင်းတၢင်းတႃႈၶီႈလဵၵ်း ၵဵင်းတုင်ၵေႃႈ လွမ်မႆႈၸႂ် ယွၼ်ႉဝႃႈပဵၼ်ဝဵင်းႁိမ်းလႅၼ်လိၼ်သေလႄႈ မိူဝ်ႈၵွၼ်ႇၵေႃႈ ယၢမ်ႈမီးလွင်ႈမၢၵ်ႇတႅၵ်ႇမႃးယူႇၼႆၶႃႈ။ လွင်ႈၼႆႉ ၼၢင်းယိင်းၵူၼ်းဝဵင်းၵဵင်းတုင်ၵေႃႉၼိုင်ႈ လၢတ်ႈၼႄဝႃႈ ႁဝ်းၵႂႃႇယူႇ ၵူၺ်းၵႃႈ ၶဝ်ဢမ်ႇပၼ်ဢဝ်ၾူၼ်းၶဝ်ႈၶႃႈ။ ၸွမ်းႁူင်းတွတ်ႈသဵင်ၼၼ်ႉတႄႉၵေႃႈ လႆႈႁၼ်ပျီႇတူႉၸိတ်ႉၶဝ် ယႄးၶဝ် ပႂ်ႉဝႆႉၶဝ်။ ၽၢႆႇၼႂ်းမၼ်းတႄႉၵေႃႈ မီးမေႃသွၼ်ၶဝ် ၸိူဝ်းမႃးပႂ်ႉၼၼ်ႉၶႃႈၼႃႇ ဝႃႈၼႆ။ မိူင်းသၢၼ်ၼႆႉ ႁူင်းတွတ်ႈၶႅပ်းၵၢင်ၸႂ် တေမီးၵႂႃႇ 70 ႁူင်း၊ တႃႈၶီႈလဵၵ်း 88 ႁူင်း လႄႈ ၵဵင်းတုင် 111 ႁူင်း ၵမ်ႈၼမ် ႁဵတ်းဝႆႉၸွမ်းလုမ်းၽူႈၵွၼ်းပွၵ်ႉႁူင်းႁဵၼ်းၸိူဝ်းၼႆႉၼႆၶႃႈ။ ပၢင်တွတ်ႈၶႅပ်းၵၢင်ၸႂ် တီႈၼမ်ႉၸၢင်တႄႉၵေႃႈ ၵူၼ်းမိူင်းဢမ်ႇသူၼ်ၸႂ် ၼႂ်းၵၢၼ်ပၼ်သဵင်ၵၢင်ၸႂ်ၼႆၶႃႈ။ ၼၢင်းယိင်းၵူၼ်းမိူင်းၼမ်ႉၸၢင် ဢၼ်ၵႂႃႇပၼ်ၶႅပ်းၵၢင်ၸႂ် လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ မၼ်းဢမ်ႇလီတိုၼ်ႇတဵၼ်ႈသင်ၶႃႈ၊ ဢမ်ႇလႆႈႁူႉၶေႃႈမုၼ်းလႄႈ ဢမ်ႇလႆႈဝူၼ်ႉဝႆႉလူင်ႈၼႃႈဝႃႈ တေသႂ်ႇပၼ်သင်လီၼႆ ၸိူင်ႉၼႆၶႃႈ။ ႁၼ်သင်သႂ်ႇမၼ်းၼၼ်ႉၵူၺ်း၊ ၵူၼ်းၵႂႃႇပၼ်သဵင်ၵၢင်ၸႂ်ၵေႃႈ ဢမ်ႇမီးၼမ်ၶႃႈ။ ပေႃးဢမ်ႇၵႂႃႇသႂ်ႇၵေႃႈ ဝၢႆးလင်မၼ်းမီးပၼ်ႁႃၼႆသေလႄႈ ဢမ်ႇၸၢင်ႈႁဵတ်းႁိုဝ်သေလႄႈ ၵႂႃႇသႂ်ႇၵူၺ်း ဝႃႈၼႆၶႃႈ။ ၽွင်းၵႂႃႇတွတ်ႈၶႅပ်းၵၢင်ၸႂ်ၼၼ်ႉ လႆႈဢဝ်ၵႂႃႇမၢႆၽၢင် လႆႈလူင်းလၢႆးမိုဝ်းသေလႄႈ လႆႈလူင်းလၢႆးမိုဝ်းသေယဝ်ႉ ႁၼ်ၽူႈမီးပုၼ်ႈၽွၼ်း ဢဝ်ႁူမ်ႇလူမ်ႈဝႆႉ တၢင်းၼႃႈႁူင်း ၸၢၵ်ႈပၼ်ၶႅပ်းၵၢင်ၸႂ်ၼၼ်ႉယူႇၼႆၶႃႈ။ တီႈဝဵင်းၼမ်ႉၸၢင်ၼႆႉ ပႃႇတီႇဢၼ်ၶဝ်ႈလိူၵ်ႈတင်ႈၼႆႉ တေမီးပႃႇတီႇသၢင်ႇသီႈ USDP၊ ပႃႇတီႇ PP လႄႈ ပႃႇတီႇၽွမ်ႉႁူမ်ႈၸၢဝ်းၶိူဝ်း တသၺႃႉ၊ ပႃႇတီႇပျီႇတူႉၸိတ်ႉ ပဢူဝ်း PNO လႄႈတင်း ပႃႇတီႇသိူဝ်ၽိူၵ်ႇ SNDP ၸိူဝ်းၼႆႉၼႆၶႃႈ။ ၸွမ်းၼင်ႇသဵၼ်ႈသၢႆမၢႆပၼ်ၽူႈပၼ်သဵင် ဢၼ်ပိုၼ်ၽၢဝ်ႇဝႆႉ ပွၵ်ႈၵမ်းသၢမ်ၼၼ်ႉသေလႄႈ ၼႂ်းၸႄႈဝဵင်းၼမ်ႉၸၢင်၊ ၸႄႈဝဵင်းၶူဝ်လမ် တင်းမူတ်းတေမီးၵူၼ်းသုၼ်ႇတွတ်ႈၶႅပ်းၵၢင်ၸႂ် 87,491 ၵေႃႉလႄႈ မီးႁူင်းတွတ်ႈၶႅပ်းၵၢင်ၸႂ် ဢၼ်မၵ်းမၼ်ႈဝႆႉ 78 တီႈ ၼႂ်း 20 ဢိူင်ႇၼႆၶႃႈ။ မိူၼ်ၼင်ႇၼႂ်းပိုၼ်ႉတီႈပၢင်လၢတ်ႈၸိူဝ်းၼႆႉတႄႉၵေႃႈ တေမီးသိုၵ်းမၢၼ်ႈ ႁူမ်ႈတင်းၸုမ်းသိုၵ်းပျီႇတူႉၸိတ်ႉၶဝ်သေ ဢဝ်ႁူမ်ႇလူမ်ႈ ႁူင်းပၼ်ၶႅပ်းၵၢင်ၸႂ် တီႈဝဵင်းပၢင်လႃးယူႇၼႆၶႃႈ။ တီႈဝဵင်းပၢင်လႃးၼႆႉ မီးႁူင်းပၼ်သဵင်ယူႇ 49 ႁူင်းၼႆၶႃႈ။ ယၢမ်းလဵဝ်ၼႆႉ သိုၵ်းမၢၼ်ႈ ႁူမ်ႈတင်းၸုမ်းသိုၵ်းပျီႇတူႉၸိတ်ႉ ၸဵတ်းၵေႃႉထိုင်ၵဝ်ႈၵေႃႉ ဢဝ်ႁူမ်ႇလူမ်ႈ တၢင်းၼႃႈႁူင်းပၼ်သဵင်သေလႄႈ ႁဵတ်းႁႂ်ႈၵူၼ်းမိူင်းမႆႈၸႂ် လွင်ႈႁူမ်ႇလူမ်ႈ ၵႂႃႇသႂ်ႇၶႅပ်းၵၢင်ၸႂ်ယူႇၼႆၶႃႈ။ ၵူၼ်းၸၢႆးၼႂ်းပိုၼ်ႉတီႈ ဢၼ်ၵႂႃႇပၼ်ၶႅပ်းၵၢင်ၸႂ် တီႈဝဵင်းပၢင်လႃး လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ၵူၼ်းၵႂႃႇသႂ်ႇၶႅပ်းၵၢင်ၸႂ်တႄႉၵေႃႈ ၼမ်ယူႇၶႃႈ။ ပေႃးဝႃႈဢမ်ႇသႂ်ႇၶႅပ်းၵၢင်ၸႂ် ငိၼ်းဝႃႈတေတီႉၺွပ်းၼႆလႄႈ ဢွၼ်ၵၼ်မႆႈၸႂ်လွင်ႈႁူမ်ႇလူမ်ႈ။ တီႈႁူင်းပၼ်ၶႅပ်းၵၢင်ၸႂ်ၼၼ်ႉတႄႉၵေႃႈ မီးသိုၵ်းမၢၼ်ႈ ႁူမ်ႈတင်းၸုမ်းသိုၵ်းပျီႇတူႉၸိတ်ႉ ယိပ်းၵွင်ႈၵၢင်ႇ ဢဝ်ႁူမ်ႇလူမ်ႈဝႆႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 26 လိူၼ် 12 2025 လႄႈ ၼႂ်းဝၼ်းထီႉ 27 လိူၼ် 12 2025 ၶၢဝ်းယၢမ်းၵၢင်ၼႂ်ၼၼ်ႉ သိုၵ်းမၢၼ်ႈလႄႈတင်းႁွင်ႈၵၢၼ်ၽၢႆႇၽွင်းငမ်း ၵူႈလွင်ႈ ဢိၵ်ႇပူႇၵမ်ႉပူႇၵႄႇၼႂ်းပွၵ်ႉ မိပ်ႇငႅၼ်းပၼ်ႁႅင်းဢီးလုၵ်ႈႁဵၼ်းလႄႈ ၵူၼ်းဢမ်ႇၶႅင်ႁႅင်း ၼႂ်းဝဵင်းပၢင်လႃး ၵႂႃႇတွတ်ႈၶႅပ်းၵၢင်ၸႂ်လူင်ႈၼႃႈ တႃႇပၢင်လိူၵ်ႈတင်ႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ငဝ်းလၢႆးပၢင်လိူၵ်ႈတင်ႈၼႆၶႃႈၼေႃႈ။ ႁူမ်ႈတင်းပွတ်းႁွင်ႇ ပွတ်းၵၢင် လႄႈ ပွတ်းၸၢၼ်း ၸိူဝ်းၼႆႉၼႆၶႃႈ။ ႁူမ်ႈတင်းမူတ်းၶႃႈၼေႃႈ။ ၵမ်ႈပႃႈၼမ်တႄႉၵေႃႈ တေဢမ်ႇပေႃးမီးၵူၼ်းမိူင်းၵႂႃႇတွတ်ႈၶႅပ်းၵၢင်ၸႂ်ၵႃႈႁိုဝ်ၼႆၶႃႈ။ ၵူၺ်းၵႃႈဝႃႈ ၵူၼ်းမိူင်းတေၵႂႃႇတွတ်ႈ ဢမ်ႇၵႂႃႇတွတ်ႈတႄႉၵေႃႈ သိုၵ်းမၢၼ်ႈဢမ်ႇလႆႈသူၼ်ၸႂ်ၼႆၶႃႈ။ ၵူၺ်းၵႃႈ ၼႂ်းပၢင်လိူၵ်ႈတင်ႈ ဢၼ်ၶဝ်ၸတ်းႁဵတ်းယူႇၼၼ်ႉတႄႉၵေႃႈ ပေႃးဝႃႈသဵင်ၶဝ်ၼမ်လိူဝ်ပိူၼ်ႈ ၶဝ်ၵေႃႈပေႉပုၼ်ႈပိူၼ်ႈၼႆၶႃႈၼေႃႈ။ ဢၼ်ၼၼ်ႉတႄႉ တၢင်းၽၢႆႇသိုၵ်းမၢၼ်ႈၶဝ်ၵေႃႈ တိုၼ်းႁဵတ်းၸိူင်ႉၼႆၵႂႃႇယူႇယဝ်ႉၼႆၶႃႈ။ တေတွတ်ႈၼမ်ၵႃႈႁိုဝ် ၼမ်လႄႈဢေႇတႄႉၵေႃႈ ၽႂ်ပေႉၵေႃႈ ႁူႉမၼ်းၵႃႈတေလႆႈပဵၼ် ပေႃးၽူႈၼမ်းၵႂႃႇၼႆၶႃႈၼေႃႈ။ မိူၼ်ၼင်ႇတီႈဝဵင်းတူၼ်ႈတီးၼႆႉၶႃႈၼေႃႈ ပဵၼ်ယိင်းသၢဝ်ၸၢဝ်းၶိူဝ်းပဢူဝ်း ဢွင်ႇပေႉ ၸွမ်ၽွင်းလူင်ပႃႇတီႇယႂ်ႇၼႆၶႃႈၼေႃႈ။ ၼၢင်းသၢဝ်ၸၢဝ်းၶိူဝ်းပဢူဝ်းၼႆႉၶႃႈၼေႃႈ ၸိုဝ်ႈႁွင်ႉဝႃႈ ၼၢင်းၸိင်း ဢမ်ႇၼၼ် ႁွင်ႉၼၢင်းၸိင်းၼႆႉၶႃႈၼေႃႈ ဢၼ်ပဵၼ်ၼေႃႇတႅၼ်းၽွင်းပႃႇတီႇၸိူဝ်ႉၸၢတ်ႈပဢူဝ်း PNO ၼၼ်ႉ လႆႈဢွင်ႇပေႉတီႈၼင်ႈတႅၼ်းၽွင်းၵူၼ်းမိူင်း ဢၼ်ပဵၼ် ဢူးဢွင်ႇဢွင်ႇ ပႃႇတီႇသၢင်ႇသီႈ USDP ၼၼ်ႉၵႂႃႇၼႆၶႃႈ။ ဢူးဢွင်ႇဢွင်ႇၼၼ်ႉ ယၢမ်းလဵဝ်ၼႆႉပဵၼ်ၸွမ်ၽွင်းမိူင်းတႆး၊ ၼၢင်းၸိင်းသမ်ႉပဵၼ်ၽူႈတၢင်ၼႃႈၼႆၶႃႈ။ တီႈပၢင်လိူၵ်ႈတင်ႈ ၸၼ်ႉတႅၼ်းၽွင်းၵူၼ်းမိူင်း ၸႄႈဝဵင်းတူၼ်ႈတီးၼႆႉၼႆၶႃႈၼေႃႈ ဢူးဢွင်ႇဢွင်ႇ USDP လႆႈၶႅပ်းၵၢင်ၸႂ်လူင်ႈၼႃႈ 8,098 ၶႅပ်းၼႆၶႃႈၼေႃႈ။ ၵၢင်ၸႂ်တီႈႁူင်းလိူၵ်ႈတင်ႈသမ်ႉ လႆႈၵႂႃႇ 43,571၊ ႁူမ်ႈတင်းသဵင်ႈ တေမီးၵႂႃႇ 52,384 ၶႅပ်းၼႆၶႃႈ။ ၼၢင်းၸိင်း ႁွင်ႉၼၢင်းၸိင်းသမ်ႉ လႆႈၶႅပ်းၵၢင်ၸႂ်လူင်ႈၼႃႈၵႂႃႇ 2,066 ၶႅပ်းၼႆၶႃႈၼေႃႈ။ ၵၢင်ၸႂ်တီႈႁူင်းလိူၵ်ႈတင်ႈသမ်ႉ လႆႈၵႂႃႇ 63,573၊ ႁူမ်ႈတင်းသဵင်ႈ တေမီးၵႂႃႇ 68,106 ၶႅပ်းသေလႄႈ ဢွင်ႇပေႉၵႂႃႇၼႆၶႃႈ။ ပေႃးတေမႃးတူၺ်း ၼႂ်းပႃႇတီႇတႆး USDP သိူဝ်ၽိူၵ်ႇၼႆႉၵေႃႈ ၼၢင်းယိင်းတႆး ဢၼ်ပဵၼ်ၽူႈတၢင်ၼႃႈ LLP ၼႆႉၼေႃႈ ၼၢင်းၶမ်းမူဝ်း လႆႈၶေႉၶဵင်ႇၵၼ်တင်း ၵႅမ်ၽွင်းလူင် ၽၢႆႇႁူင်းႁႅမ်းလႄႈ ဢွၵ်ႇၶၢဝ်းတၢင်းမိူင်းႁူမ်ႈတုမ် ဢူးၽူဝ်းၵျေႃႇၸူဝ်း ၼႆၶႃႈ တီႈၸၼ်ႉတႅၼ်းၽွင်းၵူၼ်းမိူင်း ၸႄႈဝဵင်းမိူင်းပၼ်ႇ ဢၼ်တေၸတ်းႁဵတ်းၵႂႃႇ ၼႂ်းဝၼ်းထီႉ 11 လိူၼ်ထူၼ်ႈ 1 2026 ဝၼ်းဢႃးတိတ်ႉၼႆႉယူႇ ၼႆၶႃႈၼေႃႈ။ ၸွင်ႇတေမီးထႅင်ႈ ၼၢင်းယိင်းတႆး ဢၼ်ဢွင်ႇပေႉလႆႈ ၽွင်းလူင်ပႃႇတီႇယႂ်ႇၼႆၼၼ်ႉ လူဝ်ႇပႂ်ႉတူၺ်း ၼႆ ၵူၼ်းမိူင်းၼႂ်းပိုၼ်ႉတီႈ ပၼ်ႁႅင်းဝႆႉၼင်ႇၼႆ ၼႆၶႃႈဢေႃႈ။ ၼၢင်းၸိင်ႇၼႆႉ ၼႆၶႃႈၼေႃႈ ယူႇၼႂ်းပႃႇတီႇၸိူဝ်ႉၸၢတ်ႈပဢူဝ်း PNO သေလႄႈ ဢွင်ႇပေႉလႆႈတီႈၼင်ႈၵႂႃႇ ၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ် ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ် ယႂ်ႇၼမ်သေ ၶၢဝ်ႇၸၢႆးၵေႃႈလႆႈ မႂ်ႇသုင်ၶႃႈ။